မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 9 လိူၼ်ထူၼ်ႈ 1 ပီ 2026 ၶၢဝ်းယၢမ်းၵၢင်ၼႂ် 9 မူင်း 6 ထူၼ်ႈတင်းၶႃႈ ပႃႈၼၢင်းၶႃႈ။ ယူႇႁိူၼ်းၼၼ်ႉၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈမႃးတႄႇထွမ်ႇၸွမ်းၵၼ်ၵႂႃႇၶႃႈၼႃႈ။ မီးၶၢဝ်ႇၶမ်းသၢင်ႈငၢဝ်းဢွၵ်ႇမႃးထႅင်ႈဝႃႈ ပၢင်တိုၵ်းဢၼ်ပဵၼ်တီႈၼႂ်းထုင်ႉၵၼ်ႇတူးလူင်ၼႆၶႃႈၼႃႈ။ ပိုၼ်ႉတီႈတႄႉၵေႃႈ ႁွင်ႉဝႃႈၵၼ်ႇတူးလူင်ၼႆၶႃႈၼေႃႈ။ ပေႃးတေႁွင်ႉႁႂ်ႈမၼ်းထုၵ်ႇမႅၼ်ႈတႄႉၵေႃႈ လႆႈႁွင်ႉဝႃႈ ၵိူၼ်ႇတူလူင်ၼႆၶႃႈၼႃႈ။ ဝၢၼ်ႈၵိူၼ်ႇတူလူင် ဢၼ်မီးၼႂ်းၸႄႈဝဵင်းမွၵ်ႇမႆႇၼၼ်ႉ တႄႇဢဝ်ၼႂ်းဝၼ်းထီႉ 1 လိူၼ်ၸၼ်ႇဝႃႇရီႇမႃးၼႆႉသေ ပဵၼ်ပၢင်တိုၵ်းႁၢဝ်ႈႁႅင်း ပဵၼ်ၼႂ်းၵႄႈၶွမ်ႇမသျိၼ်ႇသိုၵ်းမၢၼ်ႈ ႁူမ်ႈပွင်ၵၼ်တင်းသိုၵ်း PNO သမ်ႉၶိုၼ်း ပိုတ်းယိုဝ်းၵၼ်တင်းတပ်ႉသိုၵ်း PNLA ပဢူဝ်းၼႆၶႃႈၼႃႈ။ ၼႆႉၵေႃႈပဵၼ်ယူႇၵူႈဝၼ်းဝႃႈၼႆၶႃႈၼေႃႈ တႄႇဢဝ်ဝၼ်းထီႉ 1 မႃးၼႆၶႃႈၼႃႈ။ ယဝ်ႉၵေႃႈ ၼႃႈတီႈဢၼ်ပဵၼ်ယူႇၸိူဝ်းၼႆႉၵေႃႈ သမ်ႉပဵၼ်ၼႃႈတီႈဢၼ်ၽၢႆႇၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ၵုမ်းၵမ်ဝႆႉၵေႃႈ ၶဝ်ႈမႃးပဵၼ်ၸွမ်းဝႃႈၼႆၶႃႈၼေႃႈ။ ၶဝ်ၸိူဝ်းၼႆႉ ထူဝ်းသိုၵ်းၶဝ်ႈမႃး ႁၢဝ်ႈႁႅင်းႁေ ပဵၼ်ယူႇၸိူဝ်းၼၼ်ႉဝႃႈၼႆၶႃႈ။ ၵူၼ်းမိူင်းတႄႉၵေႃႈ လၢတ်ႈဝႃႈ ပၢင်တိုၵ်းၼႆႉ ပဵၼ်ယူႇၵူႈဝၼ်း တႄႇဢဝ်ဝၼ်းထီႉ 1 တေႃႇထိုင်ဝၼ်းထီႉ 8 ၼႆႉ ပဵၼ်ၵူႈဝၼ်း ၵူႈဝၼ်း။ ၽၢႆႇ PNLA ၵေႃႈ ဢွၵ်ႇမႃးလၢတ်ႈဝႃႈ ၶဝ်ၸိူဝ်းၼႆႉ ထူဝ်းသိုၵ်းၶဝ်ႈမႃးယိူင်းၸူး တီႈၼိူဝ်လွႆ ဢၼ်ႁဝ်းပၵ်းသဝ်းယူႇဝႃႈၼႆၶႃႈၼႃႈ။ ယဝ်ႉၵေႃႈ တီႈထုင်ႉၵၼ်ႇတူးလူင်ၶႃႈၼေႃႈ၊ ၵိူၼ်ႇတူးလူင်ၼႆႉ ပဵၼ်တီႈငဝ်ႈငုၼ်း တပ်ႉသိုၵ်းပဢူဝ်း ယွၼ်းၼွမ်းၶႃႈ PNLA ၶဝ်ပၵ်းသဝ်းယူႇသဝ်းဝႆႉဝႃႈၼႆၶႃႈ။ ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈ ႁူမ်ႈပွင်ၵၼ်တင်း PNO ပဢူဝ်းၼႆႉ ဢဝ်ၵူၼ်းႁဵတ်း တေလႆႈဝႃႈ ဢၼ်ႁႄႉၵင်ႈၶဝ်ႁေၵေႃႈ ထူဝ်းသိုၵ်းၶဝ်ႈမႃးတိၵ်းတိၵ်းၼၼ်ႉၶႃႈၼႃႈ။ ယွၼ်ႉၼၼ်လႄႈ ၽၢႆႇ PNLA ၵေႃႈ တႃႇတေတိုၵ်းၶိုၼ်းၼႆႉ ဢမ်ႇမိူၼ်ၼင်ႇၸႂ်ဝႃႈၼႆၶႃႈၼေႃႈ။ ယၢမ်းတေႃႈလဵဝ်တႄႉၵေႃႈ ပူၼ်ႉလိူဝ်သုၼ်ႇလႆႈသုၼ်ႇပဵၼ် ၼိူဝ်ၵူၼ်းမိူင်းသေဢမ်ႇဢႃးလႃး သမ်ႉပူၼ်ႉပႅၼ်ၼႃႈတီႈ ဢၼ်ႁဝ်းၶႃႈပၵ်းသဝ်းယူႇလႄႈ ၸင်ႇလႆႈပဵၼ်ပၢင်တိုၵ်းဝႃႈၼႆၶႃႈ။ ဝၼ်းၼၼ်ႉၼႆၵေႃႈ ယၢမ်ႈၺွပ်းၵႂႃႇၵူၼ်းမိူင်းသွင်ၵေႃႉႁေၵေႃႈ ဢဝ်ႁဵတ်း မိူၼ်ၸိူင်ႉၼင်ႇဝႃႈ ဢၼ်ႁႄႉဢၢင်ႈၵၢင်ႈတႃႇၶဝ် ယႃႇႁႂ်ႈၽၢႆႇၼႆႉယိုဝ်းႁေ ၽၢႆႇ PNLA ပဢူဝ်း ၸွႆႈဢွၵ်ႇမႃးလႆႈယဝ်ႉဝႃႈၼႆၶႃႈၼႃႈ။ ဢၼ်ႁဵတ်းႁႂ်ႈပဵၼ်ပၢင်တိုၵ်းယူႇၼႆႉတႄႉၵေႃႈ ပဵၼ်ၶရူဝ်ႇၼီႇ ဢူးဝိၼ်းၼေႇထုၼ်းဝႃႈၼႆၶႃႈ။ ဢူးဝိၼ်းၼေႇထုၼ်းၼႆႉတႄႉၵေႃႈ ပဵၼ်ၽူႈယႂ်ႇၵူၼ်းလူင်ၼႂ်းၸုမ်း PNO သေတႃႉ ဢမ်ႇၸႂ်ႈၸၢဝ်းၶိူဝ်းပဢူဝ်းဝႃႈၼႆၶႃႈၼႃႈ။ ယွၼ်ႉပိူဝ်ႈၼၼ်လႄႈ ၽၢႆႇ PNLA ၶုၼ်ရဵင်းယၢၼ်ႇ ဢွၵ်ႇမႃးလၢတ်ႈဝႃႈ ၶိင်းဢူးဝိၼ်းၼေႇထုၼ်းၼႆႉ ဢမ်ႇၸႂ်ႈၸၢဝ်းၶိူဝ်းပဢူဝ်းသေၵေႃႈ မၼ်းႁဵတ်းတွၼ်ႈတႃႇပုၼ်ႈသုၼ်ႇတူဝ်မၼ်းၵူၺ်း မၼ်းႁဵတ်းတွၼ်ႈတႃႇပၢႆးမၢၵ်ႈမီးမၼ်းႁေ ႁဵတ်းႁႂ်ႈပဵၼ်မႃးပၢင်တိုၵ်းၸိူဝ်းၼႆႉ။ ယွၼ်ႉၼၼ်လႄႈ ႁဝ်းၶႃႈတေလႆႈဝူၼ်ႉလီလီ မၼ်းႁဵတ်းႁႂ်ႈၵူၼ်းၸၢဝ်းၶိူဝ်းႁဝ်းၶႃႈ ၵူၼ်းပိုၼ်ႉတီႈၸိူဝ်းၼႆႉ လႆႈလူႉသၢႆၸႂ်ယွၼ်ႉမၼ်းၼႆၶႃႈ။ တႄႇဢဝ်ဝၼ်းထီႉ 1 တေႃႇဝၼ်းထီႉ 8 ၼႂ်းၵႄႈပၢင်တိုၵ်း ဢၼ်ပဵၼ်တင်းသွင်ၾၢႆႇၼႆႉ ၽၢႆႇ PNO ပဢူဝ်းၶဝ် တူၵ်းသုမ်းဢမ်ႇယွမ်း 20 ၵေႃႉဝႃႈၼႆၶႃႈ။ ၼႆႉၵေႃႈပဵၼ်ၶၢဝ်ႇပၢင်တိုၵ်းၼႂ်းထုင်ႉမွၵ်ႇမႆႇၶႃႈၼႃႈ။ လိူဝ်ၼၼ်ႉဢမ်ႇၵႃး ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ မၼ်းလီသူၼ်ၸႂ်ၶႃႈ။ ၶႄႇႁဵတ်းဢွၵ်ႇၶိူင်ႈလၢၵ်ႈၼၢၵ်ႈဢၼ်မႂ်ႇၼႆၶႃႈ။ ဢၼ်ႁဵတ်းႁၢႆႉလႆႈတရူၼ်း ၼႂ်းတၢင်းၵႆ 3 ၵီႇလူဝ်ႇမီႇတႃႇ ဝႃႈၼႆၶႃႈၼႃႈ။ မၼ်းပဵၼ်ဢၼ်ၸႂ်ႉႁႅင်းယႂ်ႇသုင် ပဵၼ်မၢႆႇၶရူဝ်ႇဝဵပ်ႉမဵဝ်းၼိုင်ႈ ဝႃႈၼႆတီႈၶႃႈၼေႃႈ။ ၼႆႉၵေႃႈ လုၵ်ႉတီႈသိုဝ်ႇၶၢဝ်ႇ South China Morning Post ၶဝ်တႅမ်ႈဢွၵ်ႇမႃးဝႃႈၼင်ႇၼႆ။ မိူဝ်ႈပူၼ်ႉမႃးၼႂ်းဝၼ်း တေလႆႈဝႃႈ ဝၼ်းတပ်ႉသိုၵ်းမိူင်းၶႄႇၶဝ်ၼၼ်ႉ ၶဝ်လႆႈဢဝ်ဢွၵ်ႇမႃးၼႄပိူၼ်ႈယူႇ ဝႃႈၼႆၶႃႈၼႃႈ။ ၶိူင်ႈဢၼ်ၼႆႉ လႆႈဝႃႈ ၶိုတ်းၵၢပ်ႈၶိုတ်းပၢၼ်တႄႉတႄႉၼႆၶႃႈၼေႃႈ။ ၶိူင်ႈဢၼ်ယႃႉလူႉလႅဝ်ပႅတ်ႈတရူၼ်းၼႆႉ သင်ၸိူဝ်ႉဝႃႈ မၼ်းလႆႈပွႆႇႁႅင်းမၼ်းယဝ်ႉၼႆၸိုင် တရူၼ်းဢၼ်မီးယူႇႁိမ်းႁွမ်း တီႈတၢင်းၵႆမွၵ်ႈ တေလႆႈဝႃႈ 3 ၵီႇလူဝ်ႇမီႇတႃႇၶႃႈၼႃႈ မွၵ်ႈ ၸမ်ၸမ်မွၵ်ႈ 2 လၵ်းၸိူဝ်းၼႆႉ သင်ၸိူဝ်ႉဝႃႈ မၼ်းမႃးမိၼ်ယူႇႁိမ်းႁွမ်းၸိူဝ်းၼႆႉ တၢင်းၼိူဝ်ၵေႃႈလီ တၢင်းၶၢင်ႈၵေႃႈလီ မၼ်းႁဵတ်းႁၢႆႉပႅတ်ႈလႆႈ တရူၼ်းၸိူဝ်းၼႆႉ ဝႃႈၼႆၶႃႈ။ တရူၼ်းၸိူဝ်းၼႆႉ ဢမ်ႇဝႃႈပဵၼ်ဢၼ်လဵၵ်ႉ ဢၼ်ၵၢင် ဢၼ်ပွႆႇမႃးပဵၼ်ၽုင်ၸိူဝ်းၼႆႉၵေႃႈ မၼ်းယႃႉလူႉလႅဝ်ပႅတ်ႈလႆႈမူတ်းမူတ်း။ ၶဝ်ဝႃႈ ၶိူင်ႈဢၼ်ၼႆႉ ယင်းၶိုတ်းၵၢပ်ႈလိူဝ်သေ ၶိူင်ႈဢမေႇရိၵၢၼ်ႇ ၶိူင်ႈတရူၼ်း ယွၼ်းၼွမ်းၶႃႈၼႃႈ ၶိူင်ႈဢၼ်ယႃႉပႅတ်ႈတရူၼ်းဢမေႇရိၵၢၼ်ႇၵွၼ်ႇ ဝႃႈၼႆၶႃႈ။ ၶိူင်ႈဢၼ်ၶိုတ်းၵၢပ်ႈဢၼ်ၼႆႉၼႆႉ ၶဝ်ပၼ်ၸိုဝ်ႈမၼ်းဝႆႉဝႃႈ ႁႃႇရီႇၵဵၼ်း 3000 ၼႆၶႃႈၼႃႈ 3000 ၼႆၶႃႈၼေႃႈ။ ၶႃႈၵေႃႈ ဢမ်ႇပေႃးလူင်ႉလႅၼ်ႇတၢင်းပၢႆးၵၢၼ်သိုၵ်းလႄႈပၢႆးသၢႆႉၼႃႈ ယွၼ်ႉၼၼ်လႄႈ ပိၼ်ႇၵေႃႈ မၼ်းတေဢမ်ႇပေႃးမႅၼ်ႈၸႂ် ယွၼ်းၼွမ်းၶႃႈၼေႃႈ။ တရူၼ်းဢၼ်ၼႆႉ မၼ်းပွႆႇလႆႈႁႅင်း ထၢတ်ႈႁႅင်းၾႆးၾႃႉၼႆၶႃႈၼႃႈ။ ႁႅင်းသုင်ၼႃႇဢႃႇလႃႇသေ တီႈတရူၼ်းၸိူဝ်းၼၼ်ႉ ပႃးမႃးဢီႈသင်ၼႆၵေႃႈ မၼ်းဢဝ်ႁႅင်းၾႆးၾႃႉမၼ်းႁေၵႂႃႇႁဵတ်းယႃႉလူႉလႅဝ်ပႅတ်ႈတရူၼ်းၸိူဝ်းၼႆႉ ထိုင်တီႈလႆႈလူႉၵွႆၵႂႃႇၼၼ်ႉၶႃႈၼႃႇ။ ၼႆႉၵေႃႈပဵၼ်ထႅင်ႈဢၼ်ၼိုင်ႈ ၶိူင်ႈၶူဝ်းပၢင်တိုၵ်းပေႃႇမႂ်ႇ ဢၼ်ၵတ်ႉၶႅၼ်ႇ ဢၼ်ယႃႉလူႉလႅဝ်တရူၼ်းမၼ်းၼႆၶႃႈ။ သိုပ်ႇသေၵေႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ မိူင်းၵမ်ႇပူးၶျႃး တီႉၺွပ်းႁူဝ်ၼႃႈၸုမ်းၸႃႇၽႅၼ်ႇသေ သူင်ႇပၼ်ၶႄႇဝႃႈၼႆၶႃႈ။ ၼႆႉၵေႃႈ ယွၼ်းယိပ်းဢဝ်ၶၢဝ်ႇငဝ်းလၢႆးမုၼ်းမႂ်ႇ ပိၼ်ႇဝႆႉၶႃႈၼႃႇ။ ၽူႈမၢၵ်ႈမီး ဢၼ်ၵိူတ်ႇတီႈမိူင်းၶႄႇ ဢၼ်ထုၵ်ႇၵၢဝ်ႇၼႄဝႃႈ မၼ်းႁဵတ်းၵၢၼ်ၵဵဝ်ႇၶွင်ႈၸွမ်းတီႈႁူင်းၵၢၼ်ယွၵ်ႇလႅၼ်ၵိၼ်ငိုၼ်း ၼိူဝ်ဢွၼ်ႊလၢႆႊ ၸႃႇၽႅၼ်ႇ ဢၼ်ၸႂ်ႉတိုဝ်းၵူၼ်းၸိူဝ်းလႆႈ ထုၵ်ႇၺႃးၵၢၼ်ၵႃႉၶၢႆၵူၼ်းၼၼ်ႉသေ မိပ်ႇၸႂ်ႉလႅၼ်ငိုၼ်းၵူၼ်းမိူင်း ၼႂ်းလုမ်ႈၾႃႉ ၼပ်ႉႁဵင်ႁူဝ်လၢၼ်ႉတေႃႇလႃႇမၼ်းၼၼ်ႉ လႆႈထုၵ်ႇၺႃးတီႉၺွပ်းတီႈမိူင်းၶမ်းပူးၶျႃးသေ ဢဝ်တူဝ်မၼ်းသူင်ႇဢၢပ်ႈပၼ်ၶႄႇၼႆ သိုဝ်ႇၶၢဝ်ႇမိူင်းၶမ်းပူးၶျႃး လၢတ်ႈၵႂႃႇမိူဝ်ႈဝၼ်း ၼႂ်းဝၼ်းပုတ်ႉၼၼ်ႉၶႃႈ။ ၶေႃႈပိုၼ်ၽၢဝ်ႇ ႁွင်ႈၵၢၼ်ၽၢႆႇၼႂ်းမိူင်းၶမ်းပူးၶျႃး လၢတ်ႈဝႃႈ ၸဝ်ႈၼႃႈတီႈမိူင်းၶမ်းပူးၶျႃး လႆႈတီႉၺွပ်းဢဝ်တူဝ်ၵူၼ်းမိူင်းၶႄႇသၢမ်ၵေႃႉ ဢၼ်ပဵၼ် เฉินจื้อ 徐志良 邵志辉 သေ သူင်ႇပၼ်ၼႂ်းမိုဝ်းၸဝ်ႈၼႃႈတီႈမိူင်းၶႄႇဝႃႈၼႆ။ လွင်ႈဢၼ်ၸဝ်ႈၼႃႈတီႈၶႄႇၶဝ် တုၵ်းယွၼ်းမႃး ၼႂ်းၶေႃႈပိုင် လွင်ႈႁူမ်ႈမိုဝ်းၵၼ် ၽဵဝ်ႈမူၺ်ႉၸုမ်းၸႃႇၽႅၼ်ႇ ဢၼ်ၶၢမ်ႈမိူင်းၼၼ်ႉ ၵမ်ႇပူးၶျႃး လႆႈတႄႇလူင်းမိုဝ်းႁဵတ်းသၢင်ႈမႃး မိူဝ်ႈဝၼ်းဢင်းၵၢၼ်း ပူၼ်ႉမႃးၼႆႉဝႃႈၼႆၶႃႈ။ ႁွင်ႈၵၢၼ်ၽွင်းလူင်ၽၢႆႇမိူင်းၵမ်ႇပူးၶျႃး လႆႈလၢတ်ႈၵႂႃႇဝႃႈ သုၼ်ႇလႆႈၵူၼ်းမိူင်းၵမ်ႇပူးၶျႃး ၸိူဝ်းၼႆႉၵေႃႈ လႆႈထုၵ်ႇ ၶွင်ႇသႅၼ်ႇသိုဝ်ႉၼၼ်ႉ ႁုပ်ႈသိမ်းယိုတ်းပႅတ်ႈ ၸွမ်းၼင်ႇၶေႃႈပူင် မိူဝ်ႈလိူၼ်တီႇသႅမ်ႇပႃႇဝႃႈၼႆၶႃႈ။ ဢမ်ႇဝႃႈလွင်ႈမၢၵ်ႈမီးလီပဵၼ်မၼ်း ၶူဝ်းၶွင်မၼ်း ငိုၼ်းၶမ်းမၼ်း တီႈလိၼ်မၼ်း ႁိူၼ်းယေးမၼ်း ၸိူဝ်းၼႆႉၵေႃႈ လႆႈသိမ်းပႅတ်ႈမူတ်းမူတ်းဝႃႈၼႆၶႃႈၼႃႇ။ ၸဝ်ႈၼႃႈတီႈဢမေႇရိၵၢၼ်ႇ လႄႈ ဢင်းၵိတ်ႉ လႆႈတမ်းဝၢင်းပၼ်တၢမ်ႇၼိူဝ် เฉินจื้อ ဢၼ်ပဵၼ်ၵူၼ်းမိူင်းၶႄႇ ဢႃႇယု 38 ပီၼၼ်ႉယဝ်ႉ။ ဝႃႇသျိင်ႇတၼ်ႇ လႆႈဢဝ်တၢင်းၽိတ်းၼိူဝ် เฉินจื้อ ၸဵမ်မိူဝ်ႈလိူၼ်ဢွၵ်ႇထူဝ်ႇပႃႇၼၼ်ႉ ယွၼ်ႉဝႃႈမၼ်းလႅၼ်ၵူၼ်းမိူင်းဢမေႇရိၵၢၼ်ႇ ၼပ်ႉႁူဝ်ႁဵင်လႄႈ ၸဵမ်ပဵၼ်ၽူႈၸတ်းၵၢၼ်ၽႅၼ်ၵၢၼ်ၸုမ်းၸႃႇၽႅၼ်ႇ ဢၼ်သုၵ်ႉယုင်ႈလူင်ၼႆႉဝႃႈၼႆၶႃႈ။ ၸဝ်ႈၼႃႈတီႈဢမေႇရိၵၢၼ်ႇၶဝ် ယိုတ်းသိမ်းပႅတ်ႈၶူဝ်းၶွင်ငိုၼ်းတွင်းမၼ်း ၵႃႈၶၼ် 12 ပီႇလီႇယၼ်ႇတေႃႇလႃႇၼႆၶႃႈၼႃႇ။ ငၢႆႈငၢႆႈၼႆၶႃႈၼေႃႈ 12 ပီႇလီႇယၼ်ႇၼႆႉ 12 လၢၼ်ႉလိၼ်ႉၶႃႈၼႃႇ ပေႃးတေဢဝ်ၵႂၢမ်းတႆးႁဝ်းၶႃႈဝႃႈၼႆ။ ပဵၼ်ႁူဝ်ၼႃႈႁူင်းၵၢၼ်ပၢႆးမၢၵ်ႈမီး ဢၼ်ပဵၼ် Prince Group ဝႃႈၼႆၶႃႈၼေႃႈ။ Prince Group ၼႆႉ ၵႃႉၶၢႆပႃးတီႈလိၼ် ႁိူၼ်းယေး ၵူႈၸိူဝ်ႉၵူႈပိူင်ၼႆၶႃႈၼႃႇ။ ဢၼ်ၼႆႉတႄႉၵေႃႈ မၼ်းတေၵဵဝ်ႇၶွင်ႈၵၼ်တင်းလုမ်ႈၾႃႉတင်းမူတ်းၼၼ်ႉၶႃႈၼႃႇ။ ယွၼ်ႉပိူဝ်ႈသင်လႃႇၼႆ เฉินจื้อၼၼ်ႉ မၼ်းပဵၼ်ၽူႈၵေႃႇတင်ႈ Prince Group ၼႆႉသေ ဢဝ်ငိုၼ်းလမ်ႁဵတ်းငိုၼ်းၽိူၵ်ႇ ပဵၼ်ႁူဝ်ၼႃႈဢၼ်ယႂ်ႇလူင်ဢၼ်ၶႄႇၶႂ်ႈၼႆၶႃႈၼေႃႈ။ မၼ်းၵေႃႈပဵၼ်ၵူၼ်းမိူင်းၶႄႇၵူၺ်းၼင်ႇၵဝ်ႇ ၵူၺ်းၵႃႈ မိူဝ်ႈပူၼ်ႉမႃး မိူဝ်ႈ 2014 ၼႆႉ မၼ်းၶၢမ်ႇၸုၼ်ႉပႅတ်ႈ သုၼ်ႇပဵၼ်ၵူၼ်းမိူင်းၶႄႇမၼ်းသေ မႃးယွမ်းႁပ်ႉပဵၼ်ၵူၼ်းမိူင်းၵမ်ႇပူးၶျႃးၼႆၶႃႈၼႃႇ။ ယၢမ်းတေႃႈလဵဝ် တေထုၵ်ႇသူင်ႇတူဝ်မိူဝ်းၵႂႃႇၶိုၼ်းမိူင်းၶႄႇ တေတႅပ်းတတ်းပၼ်တၢင်းၽိတ်းၵႂႃႇဝႃႈၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇ သျၢၼ်းၼိဝ်း ၽၢႆႇတႆးၶႃႈၼေႃႈ။ ၼႆႉပဵၼ်ၶေႃႈထၢမ်လႄႈၶေႃႈတွပ်ႇၼႆၶႃႈၼႃႇ။ ထၢမ်ၵႂႃႇတီႈလုင်းၸၢႆးဢၢႆႈပဝ်း ဢၼ်ပဵၼ်ႁူဝ်ပဝ်ႈလူင်ပႃႇတီႇသိူဝ်ၽိူၵ်ႇၼႆၶႃႈၼေႃႈ။ ယူႇတီႈပႃႇတီႇသိူဝ်ၽိူၵ်ႇသေ မိူဝ်ႈဝၼ်းထီႉ 2 ပူၼ်ႉမႃး ၼႂ်း တေလႆႈဝႃႈ ၼႂ်းဝၼ်းထီႉ 2 ၸၼ်ႇၼဝႃႇရီႇ ပူၼ်ႉမႃး မၼ်းတေမီးၶႅပ်းတွတ်ႈၵၢင်ၸႂ် ဢၼ်တွတ်ႈထႃႈၶႃႈၼႃႇ ၸူဝ်ႇတိၼ်ႇမႄးၶႃႈၼႃႇ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ လႆႈတၢင်ႇလိၵ်ႈဝႆႉထိုင်ၸွမ်သိုၵ်းလူင်မိၼ်းဢွင်ႇလႅင်ႇၼႆ ၼႂ်းလိၵ်ႈၼၼ်ႉပႃးသင်လၢႆလၢႆ ၼႆႉပဵၼ်ၶေႃႈထၢမ်ၶႃႈၼေႃႈ။ ၶေႃႈတွပ်ႇတႄႉဝႃႈ မၼ်းပဵၼ်လွင်ႈၶႅပ်းၵၢင်ၸႂ်ဢၼ်တွတ်ႈထႃႈ။ ၶႅပ်းၵၢင်ၸႂ်ဢၼ်တွတ်ႈထႃႈၸိူဝ်းၼႆႉ ႁဝ်းၶႃႈဢမ်ႇလႆႈႁူႉဝႃႈပဵၼ်ၽႂ်သင်လၢႆလၢႆ။ ၽၢႆႇပၵ်းပိူင်မၢႆမီႈပၢင်လိူၵ်ႈတင်ႈတႄႉၵေႃႈ မီးဝႆႉဝႃႈ ၽႂ်လႂ်ၵေႃႉပၼ် ႁဝ်းၶႃႈတေလႆႈႁူႉၵေႃႉပၼ်မၼ်း။ လုၵ်ႈၶဝ်ၸိူဝ်းၼၼ်ႉမီးၵႃႈလႂ် တေလႆႈ ၵူၼ်းဢၼ်မီးသုၼ်ႇပၼ်ၶႅပ်းၵၢင်ၸႂ် တွတ်ႈထႃႈၸိူဝ်းၼႆႉ ၸိုဝ်ႈသဵင်ၶဝ်တေလႆႈမီး တေလႆႈၸႅင်ႈလႅင်းၼႄဝႆႉတီႈၽၢႆႇၼႃႈ သုမ်ႉတွတ်ႈၶႅပ်းၵၢင်ၸႂ်ၸိူဝ်းၼႆႉၼႆ ႁဝ်းၶႃႈလႆႈႁူႉ။ ၵူၺ်းၵႃႈဝႃႈ ဢၼ်ပဵၼ်ပူၼ်ႉၵႂႃႇၼႆႉ ႁဝ်းၶႃႈဢမ်ႇလႆႈႁူႉလႄႈ လႆႈတၢင်ႇလိၵ်ႈဝႆႉထိုင် ၸွမ်သိုၵ်းလူင်မိၼ်းဢွင်ႇလႅင်ႇႁေ ဢမ်ႇဢၢႆလႃႈ တၢင်ႇထိုင်ပႃးတီႈ UEC ဢၼ်ပဵၼ်ၶွမ်ႇသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ်မျၢၼ်ႇမႃႇ ပႃးဝႃႈ ပွၵ်ႈတေမႃး ႁႂ်ႈလႆႈမီးလွင်ႈၸႅင်ႈလႅင်းၼိူဝ်ၶႅပ်းၵၢင်ၸႂ်ဢၼ်တွတ်ႈထႃႈၸိူဝ်းၼႆႉသေၵမ်းၼႆၼႃႇ။ ၵမ်းၼႆႉတႄႉၵေႃႈလႆႈဝႃႈ လွင်ႈႁဵတ်းသၢင်ႈၶဝ်လႅၵ်ႈလၢႆႈမႃးၼင်ႇၵဝ်ႇ ၽၢႆႇၶွမ်ႇသျိၼ်ႇၸတ်းႁဵတ်းပၢင်လိူၵ်ႈတင်ႈၼႆႉ မိူဝ်ႈလဵဝ် ၽိတ်ႈမွၵ်ႇဢဝ်ၸုမ်းပႃႇတီႇၵၢၼ်မိူင်းၸိူဝ်းၼႆႉသေ မႃးၶဝ်ႈႁူမ်ႈ ႁႂ်ႈလႆႈႁူႉၸွမ်း ဝၼ်းတွတ်ႈၶႅပ်းၵၢင်ၸႂ်တွတ်ႈထႃႈၸိူဝ်းၼႆႉဝႃႈၼႆၶႃႈ။ ၼၼ်ႉၵေႃႈပဵၼ်ၶၢဝ်ႇၼိုင်ႈ လႆႈဝႃႈ ၶိုင်ႈယႂ်ႇမႃးၼႆၶႃႈၼႃႇ။ မီးလွင်ႈပွင်ႇသႂ် မီးလွင်ႈၸႅင်ႈလႅင်းမႃးတေႃႇ ၼိူဝ်ပႃႇတီႇၵၢၼ်မိူင်းၼင်ႇၵၼ်ယဝ်ႉၼႆၶႃႈၼေႃႈ။ ၼႆႉၵေႃႈ ၶၢဝ်ႇၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၶႃႈ။ ယဝ်ႉတႄႉ ဢမ်ႇပႆႇယဝ်ႉ ၶၢဝ်းယၢမ်းၶႃႈမူတ်းယဝ်ႉလႄႈ ႁဝ်းၶႃႈ ၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈ။ မႂ်ႇသုင်လႄႈ ယွၼ်းသူးပၼ်ပီႈၼွင်ႉၶဝ် ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈဢေႃႈ။ မႂ်ႇသုင်ၶႃႈ။